မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing ၶႃႈၼေႃႈ။ ဝၼ်းမိူဝ်ႈတႄႉ မၼ်းတေပဵၼ်လွင်ႈ ၾလူး လႄႈယဝ်ႉၼႃႇ။ ထိုင်ယၢမ်းမႂ်ႇၶႃႈၼေႃႈ ၶႃႈၶဝ်ၼၼ်ႉ ပႆႇလႆႈမႃးလဵပ်ႈႁဵၼ်းလွင်ႈ လႄႇယဝ်ႉသင်ၶႃႈၼႃႇ။ ႁဝ်းတိုၵ်ႉမႃးၸႂ်ႉသတ်းလႄႇယဝ်ႉပဵၼ်ၼႃႈဝႆႉယူႇၵူၺ်းၵႃႈၼႃႇ။ မိူဝ်ႈပေႃးႁဝ်းတေၵႂႃႇလဵပ်ႈႁဵၼ်းထႅင်ႈ ၶွမ်ႇပူႇၼၼ်ႉ တၢင်ႇဢၼ် မိူၼ်ၸိူင်ႉၼင်ႇ ထႅတ်ႉသ်ၾရီး ၸိူဝ်းၼႆႉၼႆႉၼႃႇ ၶႃႈႁၼ်ၼေႃႈ ၶႃႈႁၼ်ပေႃးဝႃႈ ၸႂ်ႉတိုဝ်းၸွမ်းလႄႇယဝ်ႉသေ ဢၼ်ၼၼ်ႉ တေဢမ်ႇၶႂ်ႈလဵပ်ႈႁဵၼ်းငၢႆႈတိုဝ်းၼႆလႄႈ ၶႃႈၸင်ႇဝႃႈၼႃႇ တေမႃးသွၼ်ပၼ်လွင်ႈလႄႇယဝ်ႉၼႃႇ။ လွင်ႈလႄႇယဝ်ႉ ဢၼ်ႁဝ်းတေသွၼ်ၵႂႃႇမူၺ်ႉ မၼ်းတေပဵၼ်လွင်ႈ ၾလူး လႄႇယဝ်ႉၼႃႇ။ ၾလူး လႄႇယဝ်ႉတႄႉၵေႃႈ မၼ်းတေပဵၼ်လွင်ႈဢၼ် ၸႂ်ႉတိုဝ်းငၢႆႈၶႃႈၼေႃႈ။ တၢင်းၸိူဝ်းႁဝ်းသႂ်ႇပၼ်သင်ၼႆၵေႃႈ မၼ်းတေၶၢႆႉပၼ် သၢႆႉတေႃႇၶႂႃၵႂႃႇတႄႉၵေႃႈ ၼႃႇ ပေႃးဝႃႈ ၼႂ်းလႄႇယဝ်ႉႁဝ်း ဝိတ်ႉမၼ်းသမ်ႉ မၼ်းသမ်ႉမီးၵုမ်ႇတွၼ်ႈတႃႇ ႁဝ်းတေမႃးသႂ်ႇ ၶွမ်ႇပူႇၼၼ်ႉ မိူၼ်ၸိူင်ႉၼင်ႇ ပတၢၼ်ႇ 10 ဢၼ် 20 ဢၼ်ၼႆလႄႈ မၼ်းတေပဵၼ်သင်ၵႂႃႇၼႃႇ မၼ်းတေလူင်းပၼ်ႁဝ်းၵႂႃႇတင်းတႄႉ ၼၼ်ႉပဵၼ်လွင်ႈ ၾလူး လႄႇယဝ်ႉၶႃႈၼႃႇ။ ဢူဝ်ႇၶေႇ ၶႃႈၶဝ်ၶိုၼ်းမႃးလဵပ်ႈႁဵၼ်းတီႈ IntelliJ ၶႃႈၼေႃႈ။ ဢဝ်မႃးၶူင်သၢင်ႈ ၶႃႈဝႃႈ ၾလူး လႄႇယဝ်ႉ ဢႅၵ်ႉသႃႇသၢႆႉ ၼႆၶႃႈၼႃႇ။ ၾလူး လႄႇယဝ်ႉ ဢႅၵ်ႉသႃႇသၢႆႉ ၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၶဝ်ၶိုၼ်းမႃးၶူင်သၢင်ႈ ၼိဝ်း ၾလူး လႄႇယဝ်ႉ ဢႅၵ်ႉသႃႇသၢႆႉ တွတ်ႉ သတၢတ်ႉ ၼႃႇ။ ယဝ်ႉၵေႃႈ တေမႃးပၼ်မိူၼ်ပဵၼ်ၶႂ်ႈဝႃႈ မႃးၶူင်သၢင်ႈ မႃးတတ်းၵႂႃႇၵမ်းလဵဝ်ၼႆႉၼႃႇ။ ယဝ်ႉၵေႃႈၼႆႉ ၶႃႈတေမႃးႁဵတ်း JFrame ၼႃႇ။ JFrame ၼိဝ်း JFrame ၶႃႈတေဝႃႈ ၼႃႇ ၾလူး လႄႇယဝ်ႉ ဢႅၵ်ႉသႃႇသၢႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေပၼ်သင်ၼႆႉၼႃႇ JFrame တွတ်ႉ သႅတ်ႉ သၢႆႉ ၼႃႇ 300 300 ၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ JFrame တွတ်ႉ သႅတ်ႉ တၾွတ်ႉ ၼႃႇ JFrame တွတ်ႉ ၼႆၼႃႇ။ ၸေႇၵေႃႈၼေႃႈ ယုမ်ႇယမ်ဝႃႈ တႄႉၵေႃႈ ႁဝ်းၶဝ်ၵေႃႈ တေဢမ်ႇၶႂ်ႈ မုတ်ႉမိုဝ်းဢႃႇၶႃႈၼႃႇ ပေႃးဝႃႈႁဵတ်းၸွမ်းၼႆၼေႃႈ သႅတ်ႉ ဝီႇသီႇပႄႇ ပဵၼ် ထရူး ၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈၼေႃႈ ၶႃႈၶဝ်တေမႃးၶူင်သၢင်ႈၼႃႇ ၶႃႈၶဝ်တေမႃးၶူင်သၢင်ႈ ပတၢၼ်ႇဢဝ်လႄႈ ဝႆႉၼႃႇ JButton ၼေႃႈ ဢဝ်ဝႃႈ BD ၼႃႇ ပတၢၼ်ႇႁဝ်းၼႆႉၼႆႉ ၶႃႈၶဝ်တေမႃးပၼ် မွၵ်ႈၶႂ်ႈယၢၼ် ပတၢၼ်ႇသီႇဢၼ်ၶႃႈၼေႃႈ ၼႃႇ ႁဝ်းတေဝႃႈ top left button right ၼႆၶႃႈၼႃႇ top ၼိဝ်း JButton ၼႃႇ ႁဝ်းတေဝႃႈ top ၼႆၶႃႈၼႃႇ။ ယဝ်ႉၵေႃႈ JButton ၼႃႇ top right ၶႃႈ ၼိဝ်း JButton right ၼႃႇ ယဝ်ႉၵေႃႈ JButton button ၼိဝ်း JButton button ၼႃႇ ယဝ်ႉၵေႃႈၼႆႉ JButton ၼႃႇ မၼ်းတေပဵၼ် left ၶႃႈၼႃႇ ၼိဝ်း JButton ႁဝ်းတေဝႃႈ left ၼႆၶႃႈၼႃႇ။ ဝႆႉဝႃႈၼႆႉ ၶႃႈတေသႂ်ႇ တင်းသီႇဢၼ်ၼႆႉ ၶႃႈတေသႂ်ႇၶဝ်ႈၵႂႃႇၼႂ်းၼႃႇ JFrame ၶႃႈၼႆႉၼႃႇ တွတ်ႉ ဢႅတ်ႉ ၼႃႇ ဢႅတ်ႉ ပေႃးႁဝ်းမႃး ဢႅတ်ႉ ႁႂ်ႈမိူၼ်ပဵၼ်ၶႂ်ႈ မၼ်းသမ်ႉမီး ဢႅတ်ႉ ဢေႃႈ ၶႃႈၼႃႇ ၵေႃႈတေလႆႈသႂ်ႇပၼ်ႁႂ်ႈၸေႇၵႂႃႇၶႃႈၼႃႇ BD top ဢွၼ်တၢင်းၼႃႇ ယဝ်ႉၵေႃႈ ဢႅတ်ႉ ႁႂ်ႈႁဝ်းၶိုၼ်းမႃး BD right ၼႃႇ top right ၼႃႇ ယဝ်ႉၵေႃႈ button ၼႃႇ ယဝ်ႉၵေႃႈၼႃႇ left ၼႆၶႃႈၼႃႇ ၵေႃႈမႃးသႂ်ႇပၼ်သီႇဢၼ်။ ယၢမ်းၼႆႉ ၶႃႈတေပႆႇမႃးၸႂ်ႉတိုဝ်းလႄႇယဝ်ႉ မၼ်းတေၸႃႉသင်ၼႃႇ ၶႃႈၶဝ်မႃး run တူၺ်းၶႃႈၼႃႇ မၼ်းတေပဵၼ်ႁိုဝ်ဝႆႉ ၼေႃႈ ၵေႃႈမႃးႁၼ်ၼႂ်း left လၢႆလၢႆၵူၺ်းၶႃႈၼႃႇ ၼႃႇ ႁဝ်းသႂ်ႇပၼ်သင် လိူမ်ၵူၼ်ႈၼႆၵေႃႈ မၼ်းတေမႃးၼႄပၼ်ၼင်ႇၵဝ်ႇၼႃႇ။ ပေႃးဝႃႈႁဝ်းဝႃႈ ႁဝ်းၶႂ်ႈႁၼ် ႁဝ်းၶႂ်ႈႁၼ်တင်းသီႇဢၼ် ၼႆၵေႃႈ ႁဝ်းဝႃႈလႄႇယဝ်ႉၼႆၵေႃႈ ႁဝ်းမႃးသႂ်ႇပၼ်ၼေႃႈၼႆ။ လၢႆသမ်ႉတႄႉၵေႃႈ မၼ်းသမ်ႉတေပဵၼ်ႁိုဝ်ၵႂႃႇၶႃႈၼႃႇ မၼ်းတေမႃးပၼ် overlap ႁဝ်းၵႂႃႇၶႃႈၼႃႇ။ လၢႆသမ်ႉ ပေႃးႁဝ်းမႃးသႂ်ႇၸၢႆးသမ်ႉ ယၢင်ႇၶႂ်ႈ ႁဝ်းတေသႂ်ႇပၼ် ဝိတ်ႉတင်းႁၢႆႉၶဝ်တင်းမူတ်းၶႃႈ တေၸင်ႇတေႁၼ်ၼႆၼႃႇ။ ယဝ်ႉၵေႃႈ တေလႆႈသႂ်ႇ တေလႆႈၵႂႃႇမၵ်းမၼ်ႈပၼ် ယၢင်ႇၶႂ်ႈ X location Y location ၼႆၸိုင်ၶႃႈၼေႃႈ။ ပွၵ်ႈၼႆႉ ၶႃႈမႃးၼႃႇ ၶႃႈတေမႃးသင် ၶႃႈတေမႃးၸႂ်ႉၼႃႇ ၶႃႈတေမႃးၸႂ်ႉ ၾလူး လႄႇယဝ်ႉၼႃႇ ၾလူး လႄႇယဝ်ႉ မၼ်းတေပဵၼ်တီႈဢၼ်မီးဝႆႉတီႈ java.awt ၶႃႈၼေႃႈ။ ၶႃႈတေဝႃႈ လႄႇယဝ်ႉ ၼႆ ႁဝ်းၶိုၼ်းမႃးဝႃႈ ၼိဝ်း ၾလူး လႄႇယဝ်ႉၼႃႇ။ လႄႈ လေႃးသေတႄႉ ၶႃႈၶဝ်တေပႆႇမႃးႁဵတ်းသင်ၵၼ် တေဢဝ်ၼႃႇ တေဢဝ်မႃးသႂ်ႇပၼ်တီႈၼႂ်း လႄႇသတ်းလႄႇယဝ်ႉၵမ်းလဵဝ်ၶႃႈၼေႃႈ။ ၶႃႈၶဝ်မႃး run တူၺ်းၶႃႈၼႃႇ မၼ်းတေပဵၼ်ႁိုဝ်ၼႆ။ ဢူဝ်ႇၶေႇ ၶႃႈၶဝ်ၵေႃႈတေမႃးႁၼ် top right button left တင်းသီႇဢၼ်ၼေႃႈၼႃႇ။ လွင်ႈလီတိူဝ်ႉမၼ်းသမ်ႉပဵၼ်သင် သင်ၸိူဝ်ႉႁဝ်းၶျႄႉၵႂႃႇတတိုၵ်းၼႆ မၼ်းတေဢဝ်မႃးယူႇပၼ်ၼႂ်းၵၢင်ၶႃႈလႄႈၼႃႇ။ ၼႆႉပဵၼ် alignment မၼ်းပဵၼ်ၼႂ်းၵၢင်ၶႃႈၼေႃႈ။ သင်ၸိူဝ်ႉၶႃႈသမ်ႉၶိုၼ်းမႃး ၸေႉၼႆၸိုင် ၼႆႉၼႃႇ ပေႃးမၼ်းမီးတီႈယူႇၼႆၵေႃႈ မၼ်းတေလူင်းပၼ်ႁဝ်းၵႂႃႇႁင်းၶေႃၶႃႈလႄႈ ၼႆႉပဵၼ်လွင်ႈလီတိူဝ်ႉ ၾလူး လႄႇယဝ်ႉႁဝ်းၶႃႈၼႃႇ။ သင်ၸိူဝ်ႉႁဝ်းမႃးတူၺ်းလီလီၼႆၼေႃႈ ၼႃႇ ၾလူး လႄႇယဝ်ႉၼႆၼႃႇ သင်ၸိူဝ်ႉႁဝ်းမႃးၸႂ်ႉၼႆၼႃႇ ပတၢၼ်ႇႁဝ်း ဢၼ်ၼိုင်ႈတင်းဢၼ်ၼိုင်ႈၼႆႉ ႁဝ်းမႃးႁၼ်မၼ်းၶၼ်ႉၵၼ်ၼႆဝႃႈ ဢဵၼ်ၶႃႈၼႃႇ။ ယဝ်ႉၵေႃႈ တွပ်ႇတင်းပတၢၼ်ႇၵေႃႈလႄႈ မၼ်းမႃးၶၼ်ႉၵၼ်ၼႆၼေႃႈ။ ၼႆႉသမ်ႉပဵၼ်ၵွပ်ႈပိူဝ်ႈသင်ၼႃႇ သင်ၸိူဝ်ႉၶႃႈၶဝ်ၵႂႃႇတူၺ်းတီႈ ၾလူဝ်းလေႇယဝ်ႉၼႆၼေႃႈ ၶႃႈတေမႃးႁၼ်လွင်ႈသၢမ်လွင်ႈၼႆႉၼေႃႈ လိူင်ႈမၼ်းပဵၼ်ဢလၢႆးမၼ်းၼႃႇ မၼ်းၵႂႃႇသႂ်ႇဝႆႉပၼ်ႁဝ်း သႅၼ်ႇတိူဝ်ႇၼႃႇ။ သွင်သမ်ႉ X ၵႅပ်ႉၼႃႇ ပဵၼ် ႁေႃႇရီႇၸွၼ်ႇတႄႇၵႅပ်ႉၼႃႇ။ ယၢင်ႇၶႂ်ႈပွင်ႇဝႃႈပဵၼ် left to right ၼႃႇ သၢႆႉတေႃႇၶႂႃၼႆၸိုင် မၼ်းတေယၢၼ်ပၼ်ႁဝ်း 5 ပိၵ်ႉသႄႇၼႃႇ။ ပေႃးဝႃႈပဵၼ်ၼေႃႈ ၼိူဝ်တၢင်းတႂ်ႈၼႆၸိုင် မၼ်းတေယၢၼ်ပၼ်ႁဝ်း 5 ပိၵ်ႉသႄႇ ၼႆၶႃႈၼေႃႈ ၼႃႇ။ လၢႆၵေႃႈ မၼ်းတေပဵၼ်လွင်ႈဢၼ်ၶႃႈတေမႃးၼႄၵႂႃႇၶႃႈၼေႃႈ။ သင်ၸိူဝ်ႉၶႃႈဝႃႈၼေႃႈ လေႇယဝ်ႉၼႆၼႆႉ ၶႃႈဝႃႈ သႅတ်ႉဢလၢႆးမၼ်း မၼ်းၶႃႈဢမ်ႇၼႆႉၸႂ်ၼႃႇ ၶႃႈဢမ်ႇၼႆႉၸႂ်ႁႂ်ႈမၼ်းပဵၼ် သႅၼ်ႇတိူဝ်ႇၼႆၵေႃႈ ႁႂ်ႈၶဝ်ၵႂႃႇၸႂ်ႉတိုဝ်း မိူၼ်ပဵၼ်ၶႂ်ႈ ၾလူဝ်းလေႇယဝ်ႉၼႆၼႃႇ။ ႁဝ်းၵေႃႈတေၸႂ်ႉတိုဝ်းလႆႈၸိူဝ်းၶႃႈၼေႃႈ။ ၾလူဝ်းလေႇယဝ်ႉ တွတ်ႉ သင်သင်ၶိင်ၶိင်ၼႃႇ တွတ်ႉလႅပ်ႉ တွတ်ႉရၢႆႉ တွတ်ႉသႅၼ်ႇတိူဝ်ႇ တွတ်ႉလီးတိင်း တွတ်ႉထရေးလိင်းၼႆၼႃႇ။ ၶႃႈဝႃႈၶႃႈတေမႃးၸႂ်ႉၼေႃႈ ၾလူဝ်းလေႇယဝ်ႉ တွတ်ႉလႅပ်ႉ ၼႆၶႃႈၼႃႇ။ ပေႃးၼၼ်ၼႆၸိုင် ႁဝ်းမႃးရၢၼ်းတူၺ်းၶႃႈၼႃႇ မၼ်းတေပဵၼ်ႁိုဝ်ၶႃႈၼႃႇ။ မၼ်းၵေႃႈၼႃႇ သင်ၸိူဝ်ႉၶႃႈၵႂႃႇႁဵတ်းဝႆႉ ၸိူင်ႉၼၼ်ၵေႃႈ မၼ်းတေမႃးယူႇဝႆႉတီႈၾၢႆႇသၢႆႉၵူၺ်းၶႃႈလႄႈၼႃႇ။ သင်ၸိူဝ်ႉၶႃႈၶဝ်ၶိုၼ်ႈမႃး ဢိတ်းၸီႉၵႂႃႇၼႆၵေႃႈ မၼ်းတေၶပ်ႉပၼ်လူၺ်ႈၾၢႆႇသၢႆႉၵူၺ်းၶႃႈၼေႃႈ။ သင်ၸိူဝ်ႉၶႃႈၵႂႃႇၸႂ်ႉမိူၼ်ၸိူင်ႉၶႂ်ႈ ရၢႆႉ ၼႆၸိုင်ၼေႃႈ မၼ်းသမ်ႉတေၵႂႃႇၶပ်ႉပၼ်ၼႃႇ ၵႂႃႇၸပ်းဝႆႉတီႈၾၢႆႇၶႂႃၶႃႈၼေႃႈ။ မၼ်းတေၸီႉမႃးၸပ်းပၼ်ၼေႃႈ။ သင်ၸိူဝ်ႉႁဝ်းဝႃႈ မၼ်းလူင်းဢႃႇ တိုၵ်ႉၼႆၵေႃႈ မၼ်းသမ်ႉတေမႃးၸပ်းပၼ်ႁဝ်းၾၢႆႇၶႂႃၼႆၼႃႇ။ ပေႃးဝႃႈလွင်ႈလၢႆသမ်ႉ ၶႃႈသမ်ႉၶႂ်ႈလႆႈၸႂ်လွင်ႈလႅပ်ႉဝႆႉၶႃႈၼႃႇ။ ယဝ်ႉၵေႃႈ ၶႃႈတေမႃးၼႄပၼ်ထႅင်ႈ ဢၼ်ဝႃႈ သႅတ်ႉၵႅပ်ႉၼႃႇ သႅတ်ႉ ဢႅတ်ႉၵႅပ်ႉၼႃႇ။ ဢႅတ်ႉၵႅပ်ႉၼႆႉ ပဵၼ်ပွင်ႇဝႃႈပဵၼ် ဢၼ်ၼိုင်ႈတင်းဢၼ်ၼိုင်ႈၶႃႈၼေႃႈ။ မိူၼ်ၶႂ်ႈ ပေႃးဝႃႈမၼ်းၸီႉၽဵင်ႇၵၼ်ၼႆၼႃႇ မၼ်းၶႂ်ႈယၢၼ်ၵၼ် 5 ပိၵ်ႉသႄႇၼႆႉ ၶႃႈဝႃႈ ၶႃႈၶႂ်ႈမၼ်းယၢၼ်ၵၼ်မွၵ်ႈ ၶႅၼ်းၼိုင်ႈသၢဝ်း ၼႆၵေႃႈလႆႈၼေႃႈ။ ဢၼ်ၼႆႉ ၶႃႈၶဝ်မႃးရၢၼ်းတူၺ်းၼႆ မၼ်းတေယၢၼ်ၵၼ် 10 ၼႃႇ။ တွပ်ႉထူႇပတၢၼ်ႇသမ်ႉ မၼ်းၵေႃႈမႃးယၢၼ်ၵၼ် 5 ၵူၺ်း။ ၵူၺ်းၵႃႈ ပေႃး left to right ၼႆ မၼ်းတေမႃးယၢၼ်ၵၼ် 20 ၵေႃႈ မၼ်းတေပဵၼ်ၸၢႆးၵႂႃႇၶႃႈၼႃႇ။ ဢဝ်ဝႆႉဝႃႈ ၶႃႈၶိုၼ်းမႃးႁဵတ်း V gap ၼေႃႈ လေႇယဝ်ႉ တွတ်ႉ သႅတ်ႉ V gap ပဵၼ် 0 ၼႆၶႃႈၼႃႇ။ ပေႃး 0 ၼႆ တီႈၵေႃႈ မၼ်းတေမႃးၸပ်းၵၼ်ဝႆႉၶႃႈၼေႃႈ။ ထုၵ်ႇတီႈထုၵ်ႇလီႁဵၼ်းၵေႃႈ ၵူၺ်းၵႃႈ ၶႃႈတေၶႂ်ႈမႃးၼႄပၼ်ၼႃႇ ႁႂ်ႈႁူႉၶႃႈၼေႃႈ။ မၼ်းၵေႃႈတေပဵၼ် 0 ၼႃႇ။ ၵွပ်ႈပိူဝ်ႈမၼ်းပဵၼ် 0 ၼႆၵေႃႈ ၸႄႈမၼ်းယင်းၶၼ်ႉၵၼ်သေၶႃႈၼႃႇ မၼ်းတေၼႆႉ ႁဵတ်းၸႄႈၸပ်းပၼ်ၼႄႁဝ်းၼႃႇ။ ၼႆႉမၼ်းတေပဵၼ်လွင်ႈ ၾလူဝ်းလေႇယဝ်ႉႁဝ်းၶႃႈၼေႃႈ။